မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈလဵဝ်ၼႆႉ မီးမႃးလူမ်းလႅင်ႉလူင်ထႅင်ႈယဝ်ႉၼႆဢေႃႈ။ ပီႈၼွင်ႉႁဝ်းၶႃႈ ၸၢမ်းလၢမ်းတူၺ်းၶႃႈလူးဝႃႈ လူမ်းလႅင်ႉလူင်လုၵ်ႈၼႆႉ တေမုင်ႈၸူးမိူင်းလႂ်ၽွင်ႈၼႆၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၶႃႈၼေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉတႃႇသေႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ မီးမႃးထႅင်ႈလူမ်းလႅင်ႉလူင် တႆႇၾုၼ်ႇ တွၼ်ႇၾိၼ်းၼႆဢေႃႈ။ ပဵၼ်လူမ်းလႅင်ႉလူင်လုၵ်ႈထီႉသၢမ် ၼႂ်းသမုတ်ႉတရႃႇပႄႇသိၾိၵ်ႉၶႃႈ။ လူမ်းလႅင်ႉလူင်ၼႆႉတႄႉၵေႃႈၼႆ ပေႃႇမႃးတီႈသမုတ်ႉတရႃႇပႄႇသိၾိၵ်ႉၼေႃႈ မုင်ႈၼႃႈ လႅပ်ႈတေမုင်ႈၼႃႈၸူးၾၢႆႇတၢင်းတူၵ်းလႄႈ ၾၢႆႇၸဵင်ႇႁွင်ႇဝၼ်းတူၵ်းၼႆဢေႃႈ။ လွင်ႈႁၢဝ်ႈႁႅင်းမၼ်းသမ်ႉပဵၼ်ၸိူင်ႉႁိုဝ်ၼႆၶႃႈ မၼ်းပဵၼ်လူမ်းလႅင်ႉလူင်တႆႇၾုၼ်ႇဢၼ်ယႂ်ႇ ယဝ်ႉၵေႃႈႁႅင်းမိူၼ်ၵၼ်ၼႆဝႃႈၼႆၼႃႇ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းပိုၼ်ႉတီႈဢၼ်တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၵမ်းသိုဝ်ႈၼႆၶႃႈဢေႃႈ။ ထီႉၼိုင်ႈၼႆႉတႄႉၵေႃႈပဵၼ်မိူင်းၵျႃႇပၢၼ်ႇၶႃႈ။ သဵၼ်ႈတၢင်းလူမ်းလႅင်ႉလူင်ၼႆႉ မုင်ႈၼႃႈလတ်းၽၢၼ်ႇတီႈႁိမ်းႁွမ်းၵုၼ် ဢီႇဢူဝ်ႇၵျီးမႃး လႄႈ မီးတိုဝ်ႉတၢင်းတီႈတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇပႃး ၵုၼ်ရိဝ်ႇၵိဝ်ႇ လႄႈ ပိုၼ်ႉတီႈဢူဝ်ႇၵီႇၼႃႇဝႃႇ ႁူမ်ႈပႃးထိုင်ပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင်ၵျႃႇပၢၼ်ႇၼႆၶႃႈဢေႃႈ။ ထီႉသွင်ၶႃႈ တေၵႂႃႇၸူးမိူင်းလႂ်ၼႆ ထီႉသွင်ၼႆႉ မိူင်းၶႄႇၶႃႈၼေႃႈ။ လူမ်းလႅင်ႉလူင်ဢၼ်ၼႆႉၶႃႈ မီးတိုဝ်ႉတၢင်း လုၵ်ႉတီႈသမုတ်ႉတရႃႇသေၵေႃႈၼႆ ၵႂႃႇတၢင်းမိူင်းၶႄႇယူႇ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်း တီႈၼႂ်းမိူင်းထႆးၶႃႈလူး ၸွင်ႇတေလႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈ။ လူမ်းလႅင်ႉလူင်လုၵ်ႈၼႆႉတႄႉၵေႃႈၼႆ ဢမ်ႇၶဝ်ႈမိူင်းထႆးၵမ်းသိုဝ်ႈၼေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉတႃႇသေႇၼႆႉၵေႃႈ ယိုၼ်ယၼ်ဝႃႈ လူမ်းလႅင်ႉလူင်တႆႇၾုၼ်ႇတွၼ်ႇၾိၼ်းၼႆႉ ဢမ်ႇလႆႈမုင်ႈၼႃႈၸူးမိူင်းထႆး ၵူၺ်းၵႃႈဝႃႈ မၼ်းတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈ ၽွင်းဝၼ်းထီႉ 7 တေႃႇထိုင်ဝၼ်းထီႉ 9 လိူၼ်ထူၼ်ႈ 8 ၼႆႉၶႃႈ ၵေႃႈတေၸၢင်ႈႁဵတ်းႁႂ်ႈမၢင်ပိုၼ်ႉတီႈၼႆႉ မီးၾူၼ်တူၵ်းလၢႆၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းမိူင်းႁဝ်းၶႃႈၼေႃႈ။ လူမ်းလႅင်ႉလူင်တႆႇၾုၼ်ႇတွၼ်ႇၾိၼ်းၼႆႉ မၼ်းၵေႃႈဢမ်ႇလႆႈမုင်ႈၼႃႈၸူးမိူင်းႁဝ်းၶႃႈၼႃႇ။ ၵူၺ်းၵႃႈဝႃႈ မၼ်းၵေႃႈသမ်ႉၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈယူႇၽွင်ႈၸိူင်ႉၼႆဢေႃႈ။ လူမ်းလႅင်ႉလူင်တႆႇၾုၼ်ႇတွၼ်ႇၾိၼ်းၼႆႉ မၼ်းၵေႃႇတူဝ်ပေႃႇသီႇမီးမႃး ၼႂ်းသမုတ်ႉတရႃႇပႄႇသိၾိၵ်ႉၶႃႈ ယဝ်ႉၵေႃႈတူင်ႉတူဝ်ဝၢႆႇၼႃႈၵႂႃႇတၢင်းပွတ်းၸဵင်ႇႁွင်ႇဝၼ်းတူၵ်း မုင်ႈၼႃႈသူႇၸူးႁိမ်းႁွမ်းၵုၼ်ၵျႃႇပၢၼ်ႇ လႄႈ တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇ မၼ်းယူႇယၢၼ်ၵႆၵၼ်တင်းမိူင်းႁဝ်းၼႃႇၼႆဢေႃႈ။ ၵူၺ်းၵႃႈဝႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈၼႆၼႃႇ ၸၢင်ႈႁဵတ်းႁႂ်ႈပိုၼ်ႉတီႈမၢင်တီႈ ၼႂ်းမိူင်းႁူမ်ႈတုမ် ပိူင်လူင်မၼ်းၼႆႉတႄႉၵေႃႈ ပိုၼ်ႉတီႈဢၼ်ယူႇႁိမ်းၾင်ႇပၢင်ႇလၢႆႇၼေႃႈ တၢင်းပွတ်းတွၼ်ႈတႂ်ႈ လႄႈ တၢင်းပွတ်းဝၼ်းဢွၵ်ႇၼၼ်ႉ မီးၾူၼ်တူၵ်းလၢႆၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၾိင်ႈၾႃႉရႃႇသီႇ လႄႈ ၾူၼ်တီႈၼႂ်းမိူင်းႁဝ်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ ၵေႃႈၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ မၼ်းၵေႃႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ မၢင်တီႈမၢင်တွၼ်ႈ ၵေႃႈတေႁဵတ်းႁႂ်ႈၾူၼ်တူၵ်းၵႂႃႇ သင်ဝႃႈၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇလႆႈမႆႈၸႂ် လွင်ႈဝႃႈလူမ်းလႅင်ႉလူင်ဢၼ်ၼႆႉ တေမုင်ႈၼႃႈသူႇၸူး ၶႂ်ႈဝႃႈၸိူင်ႉၼႆယဝ်ႉၶႃႈ။ သၢႆငၢႆငဝ်းလၢႆးတေပဵၼ်ႁိုဝ်ၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ လူမ်းလႅင်ႉၼႆႉ မၼ်းတေၵႂႃႇတၢင်းလႂ်ၽွင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉၼႆႉ မၢင်ပွၵ်ႈမၢင်လႂ် မၼ်းၵေႃႈ ၵႆႉလၢႆႈသဵၼ်ႈတၢင်းမၼ်းယူႇ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မၼ်းမိူၼ်ၸိူင်ႉဝႃႈ မၢင်ပွၵ်ႈၵေႃႈလဵဝ်ႉသၢႆႉ မၢင်ပွၵ်ႈၵေႃႈလဵဝ်ႉၶႂႃ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ဢလူဝ်း ပီၼႆႉၼႆႉ မိူၼ်ႁၢင်ႈဝႃႈ လူမ်းလႅင်ႉလူင်ၼႆႉ ၶႂ်ႈၼမ်ဝႆႉၼေႃႈ ၸွင်ႇဝႃႈၼၼ်ၶႃႈၼႄႇ။ ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ မၼ်းလုၵ်ႉမႃးတီႈသမုတ်ႉတရႃႇ ၼႂ်းပၢင်ႇလၢႆႇလူင်ၼၼ်ႉၼႃႇၼေႃႈ။ မၢင်ပွၵ်ႈ လူမ်းလႅင်ႉလူင် မၢင်ပွၵ်ႈၼႆႉ မၼ်းတေလုၵ်ႉမႃးတီႈသမုတ်ႉတရႃႇသေ ယဝ်ႉၵေႃႈ မၼ်းၶိုၼ်းပၼ်ႇၵႂႃႇပၼ်ႇမႃး ၼႂ်းသမုတ်ႉတရႃႇသေ ၵေႃႈႁၢႆၵႂႃႇၸိူင်ႉၼႆ။ ၵူၺ်းၼႃႇ လူမ်းလႅင်ႉလူင်မၢင်လုၵ်ႈၼႆႉ ပေႃးဝႃႈမၼ်းပေႃႇမႃးယဝ်ႉၼႆ မၼ်းမုင်ႈၼႃႈၸူးၵုၼ်။ ပေႃးဝႃႈပဵၼ်ၵုၼ်ၼႆၵေႃႈ မၼ်းၵေႃႈတေပဵၼ်ဝၢၼ်ႈမိူင်းဢဝ်ၼႃႇၼေႃႈ။ ၼၼ်ႉၼေႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၼႆႉ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈလၢဝ်းၶႃႈၼေႃႈ။ ၼႆႉၵေႃႈ ဢၼ်ပဵၼ်ၽူႈတႅၼ်းပၢၼ်ႇယေးငိုၼ်း LDP ၶႃႈ။ ၼႆႉၵေႃႈ တေဢဝ်ၽိတ်း သိုဝ်ႇသၢမ်သိုဝ်ႇၼႆႉၼေႃႈ တီႈဢၼ်ၽူတ်ႉ တီႈဢၼ်တႅမ်ႈၵၢဝ်ႇၼႄ LDP ဝႃႈ ႁပ်ႉလၢင်ႉငိုၼ်းၶွင်ၸုမ်းၸႃးၽႅၼ်ႉ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈမီးပုၼ်ႈၽွၼ်း ဢၼ်ပဵၼ်ၽူႈတႅၼ်းၼေႃႈ ၽူႈတႅၼ်းဢၼ်ၵဵဝ်ႇၶွင်ႈၶႃႈၵႂႃႇၼေႃႈ ဢၼ်ပဵၼ်ၾၢႆႇပၢၼ်ယေးငိုၼ်း ဝႃႈသင်ဝႃႈၸိူဝ်းၼႆႉၶႃႈ ၵေႃႈလႆႈၶဝ်ႈႁူပ်ႉထူပ်းတင်းၽူႈယႂ်ႇၵူၼ်းလူင် ၾၢႆႇပလိၵ်ႈမိူင်းထႆးၶႃႈ ပိူဝ်ႈတႃႇဢုပ်ႇဢူဝ်းၵၼ်ႁေၵေႃႈ ဢဝ်တၢင်းၽိတ်းၵူၼ်းၸိူဝ်းဢၼ်ၸႂ်ႉသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ သိုဝ်ႇသၢမ်သိုဝ်ႇၼႆႉၶႃႈ ဢၼ်လႆႈတႅမ်ႈတၢင်ႇပိုၼ်ၽႄႈၵႂႃႇ တီႈဢၼ်မီးလွင်ႈၵၢဝ်ႇၼႄဝႃႈ ပၢၼ်ယေးငိုၼ်းလၢဝ်း Lao Development Bank ၼၼ်ႉၶႃႈၼႃႇ ဝႃႈမီးသုၼ်ႇၵဵဝ်ႇၶွင်ႈၸွမ်းလွင်ႈလၢင်ႉငိုၼ်း ပၼ်ၸုမ်းၸႃးၽႅၼ်ႉၶဝ် ဝႅပ်ႉဢွၼ်ႊလၢႆႊ ဝႅပ်ႉၵၢၼ်တေႃႇၵၢၼ်လွင်း ယဝ်ႉၵေႃႈ ပၢႆးမၢၵ်ႈမီးဢၼ်ဢမ်ႇၸွမ်းပိူင် ဝႃႈသင်ဝႃႈၸိူဝ်းၼႆႉ ထိုင်တီႈတိူဝ်ႉၶိူၵ်ႈတေႃႇပၢၼ်ယေးငိုၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ႁူမ်ႈပႃးထိုင်မၼ်းတိူဝ်ႉၶိူၵ်ႈတေႃႇၸိုဝ်ႈသဵင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဝၢႆးလင်သေ ဢုပ်ႇဢူဝ်းၵၼ်ယဝ်ႉၼႆ တၢင်းၾၢႆႇၽူႈယႂ်ႇၵူၼ်းလူင် ၾၢႆႇတၢင်းမိူင်းထႆးၵေႃႈ လၢတ်ႈဝႃႈ မိူဝ်ႈလဵဝ်ၵေႃႈ လႆႈမွပ်ႈပၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း CIMB ၶႃႈၼေႃႈ ႁႂ်ႈလႆႈၶပ်းၶိုင် ၵဵပ်းႁွမ်တွမ်ၸူႉ သၢင်ႈသႂ်ႇလၵ်းထၢၼ် ၵူတ်ႇထတ်းလွင်ႈပိူင်ပဵၼ်တႄႉမၼ်းႁေ သင် ၵူတ်ႇထတ်းလွင်ႈပိူင်ပဵၼ်တႄႉမၼ်းႁေ သင်ႁူပ်ႉထူပ်းႁၼ်ဝႃႈ မီးလွင်ႈၽိတ်းတႄႉၼႆၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Workpoint လႄႈ ၽဵတ်ႉ CIMB တၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈပၼ်ၾၢင်ႉတိူၼ်ၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈၼႆဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းမိူင်းလႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်မႃးတူင်ႉတိုၼ်ႇ ႁဵတ်းၶလိပ်ႉ ႁဵတ်းဝီႇတီႇဢူဝ်ႇၼေႃႈ ဢမ်ႇဝႃႈတေပဵၼ်ၶလိပ်ႉပၼ်တၢင်းႁူႉ ပၼ်တၢင်းၵျေႃႇတၢင်းမူၼ်ႈ လၢတ်ႈလွင်ႈၶၢဝ်ႇလွင်ႈငၢဝ်း တၢင်ႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆတင်းၼမ်ၶႃႈ။ လွင်ႈပၵ်းပိူင်ဢၼ်ဝႃႈၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ ပေႃးဝႃႈႁဝ်းၶႃႈ လႃႈလီႈတၢင်ႇၵႂႃႇ လူၺ်ႈတီႈႁဝ်းၶႃႈ ဢမ်ႇလႆႈလဵပ်ႈႁဵၼ်းလႄႈ ဢမ်ႇဝႆႉၼၵ်းလွင်ႈပၵ်းပိူင်ၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းၶိုၼ်းၼႆၵေႃႈ မၼ်းသမ်ႉၸၢင်ႈပဵၼ်ၼႆၶႃႈဢေႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းၼႆၵေႃႈ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။